ႁဝ်းလႆႈႁဵတ်းမႃး ၶၢဝ်ႇလီသူၼ်ၸႂ်ယူႇ လၢႆလၢႆႁူဝ်ၶေႃႈၶႃႈ။ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉႁဝ်းၶဝ် ပေႃးလႆႈႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ၶၢဝ်ႇလီသူၼ်ၸႂ် ဢၼ်ၶႃႈလႆႈႁဵတ်းမႃး ၼႂ်းတွၼ်ႈၼႆႉၵေႃႈ တေမီးမိူၼ်ၸိူင်ႉၼင်ႇ ၼႂ်းပီ 2025 ၶၢဝ်းတၢင်း 9 လိူၼ်ၼႆႉၼႆ တၢင်းၽၢႆႇတပ်ႉသိုၵ်းၶၢင် KIA၊ တပ်ႉသိုၵ်းဝႃႉ UWSA၊ တပ်ႉသိုၵ်းမိူင်းလႃး NDAA ၵုတ်းႁႄႉႁႃယၢပ်ႇၶၢႆပၼ်မိူင်းၶႄႇ သၢင်ႈငိုၼ်း 600 လၢၼ်ႉတေႃႇလႃႇပၢႆယဝ်ႉ။ တပ်ႉသိုၵ်းမၢၼ်ႈၶဝ် ဢဝ်ၶိူင်ႈၵွင်ႈလူင် ၵႂႃႇတင်ႈၼႂ်းဝၢင်းမၢၵ်ႇၼင် တီႈၸႄႈဝဵင်းမိူင်းၵုတ်ႈၼၼ်ႉသေ ယိုဝ်းၸုမ်းလုၵ်ႉၽိုၼ်ႉၶဝ်။ ၸွမ်ႁၢၼ် တႃႉၽုင်းၵျေႃႇ ၽူႈၼမ်းၼႂ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၼွမ်းၽိတ်းထိုင် ၸုမ်းလုၵ်ႉၽိုၼ်ႉၵူႈၸုမ်း ၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းလွႆ TNLA လႆႈထွႆပၼ် ၸႄႈဝဵင်းမိူင်းၵုတ်ႈ လႄႈ ၸႄႈဝဵင်းမိူင်းမိတ်ႈ။ တပ်ႉသိုၵ်းလွႆ TNLA ၶဝ် ၶိုၼ်းၺွပ်းလႆႈ ၵူၼ်းလၵ်ႉပၢႆႈၶွၵ်ႈ တီႈၸႄႈဝဵင်းၵူတ်ႉၶၢႆ။ လဵဝ်တင်းၶၢဝ်ႇလီသူၼ်ၸႂ်ၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ် ၼႂ်းပီ 2025 ၶၢဝ်းတၢင်း 9 လိူၼ်ၼႆႉၼႆ တၢင်းတပ်ႉသိုၵ်းၶၢင် KIA၊ သိုၵ်းဝႃႉ UWSA၊ သိုၵ်းမိူင်းလႃး NDAA ၶုတ်းႁႄႉႁႃယၢပ်ႇသေ ၶၢႆပၼ်ၼႂ်းမိူင်းၶႄႇယဝ်ႉၼႆ သၢင်ႈငိုၼ်းတေႃႇဢမေႇရိၵၢၼ်ႇ 600 လၢၼ်ႉပၢႆ ဢၼ်ဝႃႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 2 ဝၼ်း လိူၼ်ထီႉ 12 ပီ 2025 ၼႆႉ လႆႈမီးၶၢဝ်ႇဢွၵ်ႇမႃးဝႃႈ ႁွင်ႈၵၢၼ် SIP မျၢၼ်ႇမႃႇၶႃႈၼႃႇ လႆႈပိုၼ်ၽႄႈၵႂႃႇဝႃႈ တပ်ႉသိုၵ်းၶၢင် KIA လႄႈတင်း တပ်ႉသိုၵ်းဝႃႉ UWSA၊ တပ်ႉသိုၵ်းမိူင်းလႃး NDAA ၶဝ်ၼႆႉၶႃႈၼႃႇ တေႃႇသူင်ႇဢဝ်ၼႂ်းလိူၼ်ထီႉ 3 ၼႂ်းပီ 2025 ၼႆႉၶႃႈၼႃႇ ၼႂ်းလိူၼ်ထီႉ 3 တေႃႇပေႃးထိုင်လိူၼ်ထီႉ 11 ၼႆႉၼႆ ၼႂ်းပီ 2025 ၶႃႈၼေႃႈ တေႃႇသူင်ႇႁႄႉႁႃယၢပ်ႇၼႆႉၼႆ ဢွၵ်ႇၵႂႃႇမိူင်းၶႄႇၶႃႈၼႃႇ တၢၼ်ႇပွင်းမၼ်းၼႆႉ တေမီးယူႇမွၵ်ႈ 28,000 တၢၼ်ႇယဝ်ႉၶႃႈဢေႃႈ။ လႄႈ ပေႃးမႃးတႅၵ်ႈၵၼ်ပဵၼ်သၢင်ႈငိုၼ်းၶႃႈၼႃႇ သၢင်ႈငိုၼ်းမိူင်းဢမေႇရိၵၢၼ်ႇတေႃႇလႃႇၶႃႈၼႃႇ ဢၼ်ၼႆႉၵေႃႈ တေမီးယူႇ တေတူၵ်းယူႇတႃႇ 624 လၢၼ်ႉတေႃႇလႃႇ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ တၢင်းၽၢႆႇ SIP မျၢၼ်ႇမႃႇၶႃႈၼႃႇ ယင်းလႆႈပိုၼ်ၽၢဝ်ႇပႃးဝႃႈ မိူဝ်ႈၽွင်းပီ 2024 တီႈပူၼ်ႉမႃးၼၼ်ႉတႄႉၼႆ ႁႄႉႁႃယၢပ်ႇဢၼ်တေႃႉဢဝ်ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ သူင်ႇၶၢႆပၼ်ၼႂ်းမိူင်းၶႄႇၼႆႉ တေမီးယူႇ သၢင်ႈငိုၼ်းၼႆႉမွၵ်ႈ 100 လၢၼ်ႉတေႃႇလႃႇဢမေႇရိၵၢၼ်ႇၵူၺ်း လႄႈ တၢၼ်ႇပွင်းမၼ်းၵေႃႈ တေမီးယူႇမွၵ်ႈ 10,000 တၢၼ်ႇၵႃႈၼႆႉၵူၺ်း။ ၵူၺ်းၵႃႈ ၼႂ်းပီၼႆႉၼႆ ၶိုၼ်ႈမႃးၽိူမ်ႉထႅမ်ၶိုၼ်ႈမႃးပဵၼ်သွင်ပုၼ်ႈ ဝႃႈၼင်ႇၼႆၶႃႈ။ ၼႂ်းပီ 2025 ၼႆႉၼႆ လူင်ပွင်ၸိုင်ႈမိူင်းၶႄႇၶဝ် မီးၽႅၼ်ၵၢၼ်ပိၵ်ႉၶိုၼ်းပႅတ်ႈ ၵဵဝ်ႇၵပ်းလူၺ်ႈလွင်ႈၶုတ်းႁႄႉႁႃယၢပ်ႇ ၼႂ်းၸိုင်ႈမိူင်းၶႄႇၼႆႉလႄႈ ၵူၺ်းၵႃႈဝႃႈ တၢင်းၽၢႆႇၶွမ်ႇပၼီႇ တွၼ်ႈတႃႇတေႁဵတ်းသၢင်ႈဢွၵ်ႇၶိူင်ႈလဵၵ်းၶိူင်ႈၸၢၵ်ႈၶဝ် ၸဵပ်းၸိူဝ်းၼႆႉ သမ်ႉတိုၵ်ႉလူဝ်ႇၸႂ်ႉတိုဝ်းႁႄႉႁႃယၢပ်ႇၼႆႉၼႆသေ ၸင်ႇဝႃႈလႆႈႁႃသိုဝ်ႉဢဝ်တီႈတၢင်ႇမိူင်းၼၼ်ႉၶႃႈၼႃႇ။ ဝၢႆးသေၼၼ်ႉမႃးၼႆၵေႃႈ ၵွပ်ႈဝႃႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၼႆ ပိုၼ်ႉတီႈဢၼ်လူင်ပွင်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇ ဢမ်ႇၵုမ်းၵမ်လႆႈ ပဵၼ်ပိုၼ်ႉတီႈဢၼ်ၸၢဝ်းၶိူဝ်းၶဝ်ၵုမ်းၵမ်ၼၼ်ႉၶႃႈၼႃႇ။ ၼႂ်းၼၼ်ႉၵေႃႈၼႆ ၸင်ႇဝႃႈမီးလွင်ႈၶုတ်းႁႄႉႁႃယၢပ်ႇသေ တေႃႉသူင်ႇၶၢႆပၼ်ၼႂ်းမိူင်းၶႄႇၶဝ်ၵႂႃႇ တင်းၼမ်တင်းလၢႆ ဝႃႈၼင်ႇၼႆၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ တွၼ်ႈတႃႇတေၶုတ်းႁႄႉႁႃယၢပ်ႇၼႆႉၼႆလႄႈ တၢင်းၽၢႆႇမိူင်းၶႄႇၶဝ် ပေႃးလႆႈၶိုၼ်းမႄးဢုပ်ႇဢူဝ်းၵၼ်တင်းတပ်ႉသိုၵ်းၶၢင် KIA သေ ႁႂ်ႈၶိုၼ်းပိုတ်ႇလၢၼ်ႇၸွမ်းလႅၼ်လိၼ် မိူင်းႁူမ်ႈတုမ်မျၢၼ်ႇမႃႇ မိူင်းလႄႈမိူင်းၶႄႇၼၼ်ႉၶႃႈၼေႃႈ။ ၵွပ်ႈဝႃႈ လၢၼ်ႇလႅၼ်လိၼ်မိူင်းၶၢင် ဢၼ်တိတ်းၸပ်းၵၼ်တင်းမိူင်းၶႄႇၼႆႉ တပ်ႉသိုၵ်းၶၢင် KIA ၶဝ်ၵုမ်းၵမ်ဝႆႉတင်းမူတ်းယဝ်ႉၼႆလႄႈ ယၢမ်းတေႃႈလဵဝ်ၵေႃႈၼႆ လူင်ပွင်ၸိုင်ႈမိူင်းၶႄႇ လႄႈ ၶွမ်ႇပၼီႇမိူင်းၶႄႇၶဝ် လူဝ်ႇၸႂ်ႉတိုဝ်းႁႄႉႁႃယၢပ်ႇၼႆသေ ၵွပ်ႈဝႃႈ တၢင်းၽၢႆႇ ၸႂ်ႉတိုဝ်းပႂ်ႉႁႄႉႁႃယၢပ်ႇ ၼႂ်းပိုၼ်ႉတီႈတပ်ႉသိုၵ်းဝႃႉ လႄႈ တပ်ႉသိုၵ်းမိူင်းလႃးၶဝ် တေႃႉသူင်ႇပၼ်ၼႆႉ မၼ်းထိူင်းၼႆလႄႈ ၸင်ႇဝႃႈ ၶႂ်ႈလႆႈႁႄႉႁႃယၢပ်ႇ တိူဝ်းၼမ်ၶိုၼ်ႈမႃးၼႆလႄႈ ၸင်ႇဝႃႈ ဢုပ်ႇဢူဝ်းၵၼ်တင်းတပ်ႉသိုၵ်းၶၢင် KIA သေ ႁႂ်ႈပိုတ်ႇပၼ်လၢၼ်ႇလႄႈ ယဝ်ႉၵေႃႈ လႅၵ်ႈၵၼ်တင်းၶဝ်ႈၼမ်ႉတၢင်းၵိၼ်ၼၼ်ႉၶႃႈၼေႃႈ။ ၼႂ်းပိုၼ်ႉတီႈတပ်ႉသိုၵ်းၶၢင် KIA ၵုမ်းၵမ်ၼႆၵေႃႈ တၢင်းၽၢႆႇမိူင်းၶႄႇ တေပၼ်ႁႂ်ႈၶူဝ်းၵုၼ်ႇၼႆႉ ၶဝ်ႈၵႂႃႇၼႂ်းပိုၼ်ႉတီႈၼၼ်ႉၶႃႈၼႃႇ။ ယဝ်ႉၵေႃႈ တၢင်းၽၢႆႇမိူင်းၶႄႇၶဝ်သမ်ႉ လူဝ်ႇလႆႈႁႄႉႁႃယၢပ်ႇ ၶဝ်ႈၼႂ်းၸိုင်ႈမိူင်းၶဝ် တွၼ်ႈတႃႇတေၵႂႃႇမႄးပူၵ်းပွင်ဝၢၼ်ႈမိူင်းၶဝ်ၼၼ်ႉၶႃႈယဝ်ႉ။ ၼႂ်းပီ 2025 ၼႆႉၶႃႈၼႃႇ တင်ႈတႄႇဢဝ်လိူၼ်ထီႉ 3 တေႃႇမႃးထိုင်လိူၼ်ထီႉ 11 ၶၢဝ်းတၢင်း 9 လိူၼ်ၼႆႉၼႆ မိူင်းၶႄႇၶဝ်တေႃႉတၢင်ႇဢဝ် ႁႄႉႁႃယၢပ်ႇ လုၵ်ႉဢဝ်ၼွၵ်ႈမိူင်း ၶဝ်ႈၼႂ်းမိူင်းၶဝ်ၼႆႉၶႃႈၼႃႇ တင်းမူတ်းၼႆႉ တေမီးယူႇ 52,000 တၢၼ်ႇၶႃႈ။ ၼႂ်းၼၼ်ႉသမ်ႉၼႆ တေပဵၼ်ဢၼ်လုၵ်ႉဢဝ်မိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈၼႃႇ တေၶဝ်ႈၵႂႃႇတႃႇ 53% ၶႃႈ။ ပေႃးမႃးၼပ်ႉပဵၼ်တၢၼ်ႇၵေႃႈ တေမီးယူႇ 28,000 တၢၼ်ႇၼႆ ဢၼ်ၼႆႉလုၵ်ႉၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ၶဝ်ႈၵႂႃႇၼႂ်းမိူင်းၶႄႇၶႃႈဢေႃႈ။ လႆႈဝႃႈၼမ်တႄႉတႄႉၶႃႈၼႃႇ။ ၼႂ်းပိုၼ်ႉတီႈဢၼ်တပ်ႉသိုၵ်းဝႃႉ UWSA ၶဝ်ၵုမ်းၵမ်ၼႆႉၶႃႈၼႃႇ ဢၼ်ၶဝ်ၶုတ်းႁႄႉႁႃယၢပ်ႇၵေႃႈ ႁဝ်းၶႃႈတေလႆႈႁၼ်ယူႇယၢမ်းတေႃႈလဵဝ်ၼႆႉ တေပဵၼ်ၼႂ်းမိူင်းယွၼ်း လႄႈ မိူင်းပွၵ်ႉၶႃႈ။ လိူဝ်သေၼၼ်ႉၶႃႈ ၼႂ်းပိုၼ်ႉတီႈဢၼ်တပ်ႉသိုၵ်းမိူင်းလႃး NDAA ၵုမ်းၵမ်သမ်ႉၼႆ တေပဵၼ်ၼႂ်းမိူင်းယွင်း ဝႃႈၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ တၢင်းၽၢႆႇ SIP မျၢၼ်ႇမႃႇၶဝ် လႆႈပိုၼ်ၽၢဝ်ႇဝႃႈ ဢွင်ႈတီႈၶုတ်းႁႄႉႁႃယၢပ်ႇ ၼႂ်းပိုၼ်ႉတီႈသၢမ်ပိုၼ်ႉတီႈၼႆႉၶႃႈၼႃႇ တေမီးယူႇ 20 မေႃႇပၢႆ ၸဵမ်ၸိူဝ်းၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ မီးလွင်ႈၶုတ်းႁႄႉႁႃယၢပ်ႇၼႆလႄႈ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉသိင်ႇဝႅတ်ႉလွမ်ႉၶႃႈၼႃႇ မိူၼ်ၸိူင်ႉၼင်ႇ ၵၢၼ်သူၼ်ႁႆႈၼႃး ႁူမ်ႈထိုင်ပႃးမႄႈၼမ်ႉ ၸဵမ်ၸိူဝ်းၼႆႉလႄႈၼႆ ႁဵတ်းႁႂ်ႈမီးလွင်ႈဢမ်ႇမူတ်းသႂ်ၼႆ တၢင်းၽၢႆႇမိူင်းၸိုင်ႈထႆးၶဝ် ၵွပ်ႈဝႃႈယူႇၽၢႆႇတႂ်ႈမိူင်းတႆးၼၼ်ႉၶႃႈၼႃႇၼေႃႈ ႁဵတ်းႁႂ်ႈၼမ်ႉဢမ်ႇလီဢမ်ႇငၢမ်းၼႆ လႆၶဝ်ႈၼႂ်းမိူင်းၸိုင်ႈထႆးၶဝ်ၼၼ်ႉလႄႈ လူင်ပွင်ၸိုင်ႈမိူင်းထႆးၶဝ်ၵေႃႈ တွၼ်ႈတႃႇတေပိၵ်ႉဢိုတ်းပႅတ်ႈ မေႃႇႁႄႉႁႃယၢပ်ႇ ၸဵမ်ၸိူဝ်းၼႆႉၵေႃႈ တၢင်းၽၢႆႇလူင်ပွင်ၸိုင်ႈမိူင်းထႆးၶဝ်ၵေႃႈ ၶတ်းၸႂ်မႃးယူႇ လၢႆပွၵ်ႈလၢႆၵမ်းမိူၼ်ၵၼ်ၶႃႈဢေႃႈ။ မေႃႇႁႄႈၼႂ်းမိူင်းၶၢင် သမ်ႉၼႆ တေပဵၼ်တီႈပၢင်ဝႃႈၶႃႈၼႃႇ။ ဢၼ်ၼႆႉၵေႃႈၼႆ တၢင်းၽၢႆႇတပ်ႉသိုၵ်းၶၢင် KIA ၶဝ်ယိုတ်းၵုမ်းၵမ်ၵႂႃႇလႆႈယဝ်ႉၼႆသေ ၵမ်းၼႆႉၵေႃႈၼႆ ၶိုၼ်းမႄးၶုတ်းႁႄႈႁႃယၢပ်ႇ သူင်ႇပၼ်ၼႂ်းမိူင်းၶႄႇမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၼႂ်းပီ 2025 ၶၢဝ်းတၢင်း 9 လိူၼ်ၼႆႉ သိုၵ်းၶၢင် KIA သိုၵ်းဝႃႉ UWSA သိုၵ်းမိူင်းလႃး NDAA ၶုတ်းႁႄႈႁႃယၢပ်ႇ ၶၢႆပၼ်မိူင်းၶႄႇယဝ်ႉ သၢင်ႈငိုၼ်းတေႃႇလႃႇဢမေႇရိၵၢၼ်ႇ 600 လၢၼ်ႉတေႃႇလႃႇပၢႆ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈ ၶိုၼ်းမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ဢၼ်သိုၵ်းမၢၼ်ႈ တင်ႈၶိူင်ႈၵွင်ႈလူင် ၼႂ်းဝၢင်းမၢၵ်ႇၼင် တီႈၸႄႈဝဵင်းမိူင်းၵုတ်ႈသေ ယိုဝ်းသုမ်းလုၵ်ႉၽိုၼ်ႉၶဝ် ဢၼ်ဝႃႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 2 ဝၼ်း လိူၼ်ထီႉ 12 ပီ 2025 ၼႆႉ လႆႈမီးၶၢဝ်ႇဢွၵ်ႇမႃးဝႃႈ သၢႆသိုၵ်းတပ်ႉသိုၵ်းမၢၼ်ႈၶဝ် ဢၼ်ထူဝ်းသိုၵ်းၶဝ် တီႈယူႇၼႂ်းပိုၼ်ႉတီႈ ၸႄႈဝဵင်းမိူင်းၵုတ်ႈၼႃႇ မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 12 ပီ 2025 ၼႆႉ ၶဝ်ၽႅတ်ႉတီႈယူႇဝႆႉ ၸွမ်းၸႄႈလွင်ႈယႂ်ႇ ၸွမ်းၸႄႈပိုၼ်ႉတီႈလွင်ႈယႂ်ႇၶႃႈၼႃႇ။ မိူၼ်ၸိူင်ႉၼင်ႇ တေႃႈၼင်ႇတီႈဝၢင်းမၢၵ်ႇၼင်ၼၼ်ႉၵေႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ၸႂ်ႉဢဝ်ၵႃးဝႃႈ ဢဝ်မၢၵ်ႇလူင်ၼႆႉၵႂႃႇတမ်းသေ ယဝ်ႉၵေႃႈ ယိုဝ်းပၼ်ႁႅင်းၾႆး တပ်ႉသိုၵ်းၶဝ် ဝႃႈၼင်ႇၼႆၶႃႈဢေႃႈ။ ပိူင်ပဵၼ်ၼႆႉတႄႉၶႃႈ ၽူႈၶဝ်ႈၸုမ်းတပ်ႉလုၵ်ႉၽိုၼ်ႉ PDF ၶဝ်လၢတ်ႈၼႄဝႃႈ မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 11 ပီ 2025 ၼၼ်ႉတႄႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၼႆႉ လွင်ႈဢၼ်ထူဝ်းသိုၵ်းၶဝ်ႈမႃးၼႆႉၵေႃႈ ဢမ်ႇပေႃးႁၢဝ်ႈႁႅင်းၵႃႈႁိုဝ်။ ၵူၺ်းၵႃႈဝႃႈ ၶဝ်ယူႇၼႂ်းဝဵင်းမိူင်းၵုတ်ႈသေ ၵူၺ်းၵႃႈ ဢဝ်မၢၵ်ႇလူင်ယိုဝ်းဢွၵ်ႇၼႂ်းဝဵင်း ဢွၵ်ႇၵႂႃႇပိုၼ်ႉတီႈ ၶဝ်ထၢင်ႇထိူမ်ဝႃႈ မီးတပ်ႉသိုၵ်းလုၵ်ႉၽိုၼ်ႉၶဝ်ယူႇ သင်ၵိၼ်သဝ်းဝႆႉၼၼ်ႉၼႆ။ ၼႂ်းဝၼ်းထီႉ 1 ဝၼ်း လိူၼ်ထီႉ 12 ပီ 2025 ၼၼ်ႉ ဝၼ်းလဵဝ်ၵူၺ်း သဵင်မၢၵ်ႇဢၼ်တပ်ႉသိုၵ်းမၢၼ်ႈၶဝ်ယိုဝ်းဢွၵ်ႇၼႆႉ ဢမ်ႇယွမ်း 60 လုၵ်ႈ ဝႃႈၼင်ႇၼႆၶႃႈဢေႃႈ။ တီႈၸႄႈဝဵင်းမိူင်းၵုတ်ႈၼႆႉ ဝၢႆးသေ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ဢုပ်ႇဢူဝ်းၵၼ်တင်းတပ်ႉသိုၵ်းမၢၼ်ႈဝႃႈ တေထွႆဢွၵ်ႇပၼ်ယဝ်ႉၼႆသေတႃႉ ၵူၺ်းၵႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် ၸင်ႇလႆႈၶိုၼ်းမႄးၵႂႃႇဢုပ်ႇဢူဝ်း တပ်ႉသိုၵ်းလုၵ်ႉၽိုၼ်ႉၶဝ် ႁႂ်ႈထွႆဢွၵ်ႇပၼ်ၼႂ်းဝဵင်းၼႆသေလႄႈ တၢင်းၽၢႆႇတပ်ႉသိုၵ်းလုၵ်ႉၽိုၼ်ႉ PDF ၶဝ်ၶႃႈၼႃႇ ၸုမ်းႁူမ်ႈပွင် PDF ၶဝ် ဢမ်ႇဝႃႈၸုမ်းပျူႇႁႃႇမိူင်းၵုတ်ႈၶဝ် ၸဵမ်ၸိူဝ်းၼႆႉၵေႃႈၼႆ ဢမ်ႇတိုဝ်ႉဢမ်ႇတၼ်းသေ ယူႇသဝ်းၼၼ်ႉၶႃႈၼႃႇၼေႃႈ ၵေႃႈလႆႈထွႆဢွၵ်ႇၵႂႃႇၼႂ်းဝဵင်းမိူင်းၵုတ်ႈသေ ၵူၺ်းၵႃႈဝႃႈ ဝၢႆးသေ တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈမႃး ၼႂ်းဝၼ်းထီႉ 29 ဝၼ်း လိူၼ်ထီႉ 11 ပီ 2025 တီႈပူၼ်ႉမႃးၼၼ်ႉယဝ်ႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ၶိုၼ်းထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈ ဢၼ်တပ်ႉသိုၵ်းလုၵ်ႉၽိုၼ်ႉၶဝ် ယူႇသဝ်းဝႆႉ ၸွမ်းၸႄႈမူႇဝၢၼ်ႈၼွၵ်ႈ ၸဵမ်ၸိူဝ်းၼၼ်ႉၵေႃႈၼႆ တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈၵႂႃႇၼႆၼႆ မိူဝ်ႈၼႂ်းဝၼ်းထီႉ 30 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ၶိုၼ်ႈမႃး ႁၢဝ်ႈႁႅင်းၼၼ်ႉၶႃႈယဝ်ႉ။ ၵူၺ်းၵႃႈဝႃႈ ၽိူဝ်ႇထိုင်မႃး မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 12 ပီ 2025 ၼၼ်ႉၼႆ တၢင်းၽၢႆႇသၢႆသိုၵ်း တပ်ႉသိုၵ်းမၢၼ်ႈၶဝ် ၸင်ႇလႆႈၸႂ်ႉဢဝ်ဢဵၼ်ႁႅင်းသိုၵ်း ဢဵၼ်ႁႅင်းၵွင်ႈၵၢင်ႇ ၸဵမ်ၸိူဝ်းၶႃႈၼႃႇ ဢဝ်ဝႃႈမၢၵ်ႇလူင် ၵူႈသႅၼ်းသႅၼ်းၶႃႈၼေႃႈ ယိုဝ်းဢွၵ်ႇၵႂႃႇၼႂ်းပိုၼ်ႉတီႈၼႆႉ တင်းမူတ်းၼႆႉ ဢမ်ႇယွမ်း 60 လုၵ်ႈ ဝႃႈၼင်ႇၼႆၶႃႈဢေႃႈ။ ပိူင်ပဵၼ်ၼႆႉတႄႉၶႃႈၼႃႇ ၵူၼ်းမိူင်းဝဵင်းမိူင်းၵုတ်ႈ ၵေႃႉၼိုင်ႈလၢတ်ႈၼႄဝႃႈ တွၼ်ႈတႃႇသဵင်ၵွင်ႈဢွၼ်ႇတႄႉၼႆ မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 12 ပီ 2025 ၼၼ်ႉ လႆႈယိၼ်းပဵၼ်ၵမ်းပဵၼ်ၵမ်းၵူၺ်းၶႃႈ ဢမ်ႇလႆႈယိၼ်းပဵၼ်ပၢင်တိုၵ်းယႂ်ႇလူင်ၼင်ႇၵဝ်ႇ။ ၵူၺ်းၵႃႈဝႃႈ သဵင်ၵွင်ႈလူင်တႄႉၼႆၵေႃႈ ယူႇယူႇၵေႃႈ ၵႆႉလႆႈယိၼ်း ၶဝ်တေယူႇၵႆၵႆသေ ယိုဝ်းၵွင်ႈလူင်သႂ်ႇၵၼ်ၸိူင်ႉၼၼ်ၶႃႈယဝ်ႉ။ တွၼ်ႈတႃႇသဵင်မၢၵ်ႇတႄႉၼႆ တပ်ႉသိုၵ်းမၢၼ်ႈၶဝ် ယူႇၼႂ်းဝဵင်းမိူင်းၵုတ်ႈၼႆႉသေ ယိုဝ်းဢွၵ်ႇၵႂႃႇတႄႉ တင်းဝၼ်းယဝ်ႉၶႃႈ ဝႃႈၼင်ႇၼႆ။ ဢၼ်ၼႆႉပဵၼ်ၵူၼ်းဝဵင်းမိူင်းၵုတ်ႈ ၵေႃႉၼိုင်ႈလၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၽူႈဢွၼ်ၸမ်ၸႂ် တပ်ႉသိုၵ်း PDF ၶဝ် ယင်းသိုပ်ႇလၢတ်ႈၼႄထႅင်ႈဝႃႈ မိူဝ်ႈၼႂ်းဝၼ်းထီႉ 29 ဝၼ်း လိူၼ်ထီႉ 11 ပီ 2025 တီႈပူၼ်ႉမႃးၼၼ်ႉတႄႉၼႆ သၢႆသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈမႃးၼႂ်းပိုၼ်ႉတီႈ တပ်ႉသိုၵ်းလုၵ်ႉၽိုၼ်ႉၶဝ် ၵုမ်းၵမ်ဝႆႉသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼႆသေတႃႉ ၵူၺ်းၵႃႈဝႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် မီးလွင်ႈလူႉသုမ်းယႂ်ႇလူင်ၼႆလႄႈ တပ်ႉသိုၵ်းမၢၼ်ႈၶဝ် ၶိုၼ်းထွႆၵႂႃႇၶိုၼ်းၶႃႈဢေႃႈ။ တွၼ်ႈတႃႇၼႂ်းဝၼ်းထီႉ 1 ဝၼ်း လိူၼ်ထီႉ 12 ပီ 2025 ၼၼ်ႉတႄႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ ဢမ်ႇပႆႇထူဝ်းသိုၵ်းၶဝ်ႈမႃးတႄႉတႄႉ ယူႇၵႆၵႆသေ ဢဝ်ၵွင်ႈယိုဝ်းၵၼ်ၵူၺ်း ဝႃႈၼင်ႇၼႆၶႃႈဢေႃႈ။ ဢွင်ႈတီႈဢၼ်သိုၵ်းယူႇသဝ်းတႄႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ်ၼႆႉၼႆ ယူႇသဝ်းဝႆႉၼႂ်းဝဵင်းမိူင်းၵုတ်ႈသေ ယဝ်ႉၵေႃႈ တၢင်းပွတ်းဢွၵ်ႇ ၸွမ်းၸႄႈမူႇဝၢၼ်ႈ တၢင်းပွတ်းဢွၵ်ႇဝဵင်းမိူင်းၵုတ်ႈၵေႃႈ တပ်ႉသိုၵ်းမၢၼ်ႈၶဝ် တူင်ႉၼိုင်ၵႂႃႇမႃးယူႇၶႃႈ။ တွၼ်ႈတႃႇတၢင်းပွတ်းတူၵ်းၼႆႉ မီးၸုမ်းလုၵ်ႉၽိုၼ်ႉၶဝ်ၶႃႈဢေႃႈ ယူႇသဝ်းဝႆႉ မီးတင်းၼမ်တင်းလၢႆၼႆ ဢၼ်ၼႆႉၼႆ ၵူၼ်းႁူႉႁၼ်ပိူင်ပဵၼ် ၵေႃႉၼိုင်ႈလၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ သိုၵ်းမၢၼ်ႈၶဝ် ထူဝ်းသိုၵ်းမႃးပွၵ်ႈၵမ်းၼႆႉၶႃႈၼႃႇ တွၼ်ႈတႃႇတေပဵၼ်ၵႃးဢမျေႃႈၶႃႈၼေႃႈ ၵႃးဢၼ်ၸႂ်ႉမၢၵ်ႇတွႆႇတၢင်ႇဝႆႉၼမ်ၼမ်ၼၼ်ႉၶႃႈၼႃႇ ဢၼ်ၼၼ်ႉၵေႃႈ တေပႃးမႃးယူႇသွင်လမ်း လႄႈ တွၼ်ႈတႃႇမၢၵ်ႇလူင်ၼၼ်ႉ တပ်ႉသိုၵ်းမၢၼ်ႈၶဝ်ၵေႃႈ ပႃးမႃးၼမ်ယူႇ ယဝ်ႉၵေႃႈ ၼႂ်းပိုၼ်ႉတီႈ လမ်ႇလွင်ႈလမ်ႇလွင်ႈၼႆၵေႃႈ တပ်ႉသိုၵ်းမၢၼ်ႈၶဝ်ၼၼ်ႉၼႆ ဢဝ်မၢၵ်ႇလူင်ၵႂႃႇဝၢင်းဝႆႉ တေႃႈၼင်ႇ တီႈဝၢင်းပေႃႇလူင် ဝၢင်းမၢၵ်ႇၼင်ၶႃႈၼႃႇ ၼႂ်းၸႄႈဝဵင်းမိူင်းၵုတ်ႈၼၼ်ႉၵေႃႈၼႆ တပ်ႉသိုၵ်းမၢၼ်ႈၶဝ်ၵႂႃႇပၵ်းတပ်ႉသေ ဝၢင်းမၢၵ်ႇ ယဝ်ႉၵေႃႈ တင်ႈၶိူင်ႈလူင်ၶဝ်သေ ယိုဝ်းဢွၵ်ႇၵႂႃႇၸွႆႈ ပၼ်ထႅမ်ႁႅင်းၾႆး တပ်ႉသိုၵ်းဢၼ်ၶဝ်ယူႇၼႃႈသိုၵ်းၼၼ်ႉၶႃႈၼႃႇၼေႃႈ။ ယၢမ်းတေႃႈလဵဝ် ဢၼ်ၵႆႉၵႆႉပဵၼ်ပၢင်တိုၵ်းၵၼ်ၼႆႉ ပဵၼ်ပွတ်းတွၼ်ႈၼိူဝ်သဵၼ်ႈတၢင်း ဢၼ်လုၵ်ႉဢဝ်ၸႄႈဝဵင်းမိူင်းၵုတ်ႈ ၵႂႃႇၸႄႈဝဵင်းမိူင်းမိၼ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈ သိုၵ်းလုၵ်ႉၽိုၼ်ႉၶဝ်ၼႆႉၼႆ ပႂ်ႉမူၵ်းတိုၵ်းၸွမ်းသဵၼ်ႈတၢင်းသၢႆတၢင်းၼၼ်ႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ် တွၼ်ႈတႃႇတပ်ႉသိုၵ်းမၢၼ်ႈၶဝ် တေထူဝ်းသိုၵ်းၵႂႃႇၼႂ်းၸႄႈဝဵင်းမိူင်းမိၼ်းၼၼ်ႉၼႆ လုၵ်ႉတီႈဝဵင်းမိူင်းၵုတ်ႈၵႂႃႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ် ၸင်ႇပႂ်ႉမူၵ်းတိုၵ်းၸွမ်းသဵၼ်ႈတၢင်းသၢႆတၢင်းၼႆ သဵင်ၵွင်ႈၵႆႉလႆႈငိၼ်းမႃး တၢင်းပွတ်းတွၼ်ႈၼၼ်ႉၼႆ ၵူၼ်းမိူင်းဝဵင်းမိူင်းၵုတ်ႈၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဝႃႈ သိုၵ်းမၢၼ်ႈၶဝ် တင်ႈၶိူင်ႈၵွင်ႈလူင် ၼႂ်းဝၢင်းမၢၵ်ႇၼင် တီႈၸႄႈဝဵင်းမိူင်းၵုတ်ႈသေ ယိုဝ်းၸုမ်းလုၵ်ႉၽိုၼ်ႉၶဝ် ဢၼ်ဝႃႈၼၼ်ႉၶႃႈဢေႃႈ။ ပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် ဢွၵ်ႇမႃးလၢတ်ႈ ၼွမ်းၽိတ်းထိုင် ၸုမ်းလုၵ်ႉၽိုၼ်ႉ ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈထွႆပၼ် တီႈဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ၶိုၼ်းမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ် သိုၵ်းလွႆ TNLA ၶဝ် ၶိုၼ်းယွပ်းလႆႈၵူၼ်းလၵ်ႉပၢႆႈၶွၵ်ႈ တီႈၸႄႈဝဵင်းၵူတ်ႉၶၢႆ ဢၼ်ဝႃႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 2 ဝၼ်း လိူၼ်ထီႉ 12 ပီ 2025 ၼၼ်ႉၼႆ လႆႈမီးၶၢဝ်ႇဢွၵ်ႇမႃးဝႃႈ တၢင်းၽၢႆႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် ၶိုၼ်းတီႉယွပ်းလႆႈၵူၼ်းၶွၵ်ႈ ဢၼ်လၵ်ႉပၢႆႈဢွၵ်ႇ တီႈၸႄႈဝဵင်းၵူတ်ႉၶၢႆၼၼ်ႉၼႆ တႃႇႁူၵ်းၵေႃႉ ၵူၺ်းၵႃႈ ဢၼ်ၵိုတ်းလိူဝ်တႄႉၵေႃႈ ပႆႇယွပ်းလႆႈလႄႈ တၢင်းၽၢႆႇၸဝ်ႈၼႃႈတီႈၶဝ်ၵေႃႈ တိုၵ်ႉၵူတ်ႇထတ်းတူၺ်းယူႇဝႃႈ တေပၢႆႈၵႂႃႇတၢင်းလႂ် ဢၼ်ဝႃႈၼၼ်ႉၼႆၶႃႈဢေႃႈ။ ပိူင်ပဵၼ်ၼႆႉတႄႉ မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 11 ပီ 2025 တီႈပူၼ်ႉမႃးၼၼ်ႉၶႃႈၼႃႇ ၵူၼ်းၶွၵ်ႈၼႆႉ 20 ၵေႃႉ ႁူမ်ႈၵၼ်သေ လၵ်ႉပၢႆႈဢွၵ်ႇၶွၵ်ႈၶႃႈ။ ယဝ်ႉၵေႃႈ ၽွၵ်ႈယႃႉတႅၼ်ႇၶွၵ်ႈသေ လၵ်ႉပၢႆႈဢွၵ်ႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၽၢႆႇယေးႁၢၼ်ၶႃႈၼႃႇ ဢၼ်ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် တိုၵ်ႉယွပ်းလႆႈႁူၵ်းၵေႃႉၼႆႉၼႆ လႆႈဝႃႈပဵၼ်ဢၼ်ဢေႇတႄႉတႄႉၶႃႈဢေႃႈ။ ၵွပ်ႈဝႃႈ ဢၼ်ၶဝ်ႁူမ်ႈၵၼ်သေ လၵ်ႉပၢႆႈဢွၵ်ႇၼၼ်ႉၼႆ မီးပဵၼ် 20 ၵေႃႉၼၼ်ႉၶႃႈၼႃႇၼေႃႈ။ ယၢမ်းတေႃႈၵေႃႈ ၶၢဝ်းယၢမ်းလိူၼ်ၼိုင်ႈပၢႆပၢႆယဝ်ႉၼႆ ၸင်ႇဝႃႈ တီႉယွပ်းလႆႈႁူၵ်းၵေႃႉၵူၺ်းၼႆ တိုၵ်ႉဝႃႈပဵၼ်လွင်ႈဢေႇတႄႉတႄႉ ဢၼ်ၼႆႉၼႆ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ၼႂ်းၶဝ် 20 ၵေႃႉ ဢၼ်လၵ်ႉပၢႆႈဢွၵ်ႇၶွၵ်ႈၼႆႉၶႃႈၼႃႇ တေပဵၼ် ၵဵဝ်ႇၵပ်းလူၺ်ႈႁဵတ်းၽိတ်းပၵ်းပိူင်မၢႆမီႈ ၵဵဝ်ႇၵပ်းလူၺ်ႈလွင်ႈဢၼ် လူလၢႆၵၼ်ႉၸၼ်ၼၢင်းယိင်း ႁူမ်ႈထိုင်ပႃးတင်း ၽူႈလၵ်ႉၵူၼ်းၸူၼ်ၶႃႈၼႃႇ လႄႈတင်း ၵၢၼ်သူႇသမ်းၵိၼ်ယႃႈမဝ်းၵမ် ပဵၼ်သၢမ်ၶတီႇၸိူဝ်းၼႆႉၶႃႈၼႃႇ ထုၵ်ႇတၢင်းတပ်ႉသိုၵ်းပူတ်းပွႆႇ ထုၵ်ႇတၢင်းယေးႁၢၼ် ဢၼ်ယူႇၽၢႆႇတႂ်ႈတၢင်းတပ်ႉၵုမ်းၵမ် တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ၵုမ်းၵမ်ၼၼ်ႉသေ ယဝ်ႉၵေႃႈ တီႉယွပ်းဝႆႉၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၵူၼ်းဢၼ်ၸမ်ၸႂ် ယေးပလိၵ်ႈႁၢၼ် ဝဵင်းၵူတ်ႉၶၢႆၶႃႈၼေႃႈ ဢၼ်ယူႇၽၢႆႇတႂ်ႈတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ၵုမ်းၵမ်ၼၼ်ႉ ၵေႃႉၼိုင်ႈလၢတ်ႈၼႄဝႃႈ လွင်ႈဢၼ်ၵူၼ်းတူၵ်းၶွၵ်ႈၼႆႉတႄႉၼႆ တၢင်းၽၢႆႇယေးႁၢၼ် တပ်ႉသိုၵ်းလွႆၶဝ်ၵေႃႈ လမ်းႁႃ ၵူတ်ႇထတ်းယူႇၵူႈဝၼ်းၵူႈဝၼ်းၶႃႈဢေႃႈ။ ၵူၺ်းၵႃႈဝႃႈ ၵူၼ်းၸိူဝ်းဢၼ်တူၵ်းၶွၵ်ႈၸိူဝ်းၼႆႉၼႆ မီးလၢႆသႅၼ်းၶႃႈၼႃႇ မီးပႃးလၢႆၸၢဝ်းၶိူဝ်းၼၼ်ႉလႄႈ ၵူဝ်ဝႃႈတေပၢႆႈၵႂႃႇၼႂ်းပိုၼ်ႉတီႈ ဢၼ်တပ်ႉသိုၵ်းတၢင်ႇမူႇတၢင်ႇၸုမ်းၵုမ်းၵမ်ၼႆသေ ၸင်ႇဝႃႈ တၢင်းၽၢႆႇတပ်ႉသိုၵ်းလွႆၶဝ်ၵေႃႈ တၼ်းၼႃႇတေႁႃတူဝ်ၼႆႉၵေႃႈ ပဵၼ်လွင်ႈယၢပ်ႇယူႇတႄႉတႄႉ ဢၼ်ဝႃႈၼၼ်ႉၼႆ တၢင်းၽၢႆႇ ၽူႈၸမ်ၸႂ်တပ်ႉသိုၵ်း ၽူႈၸမ်ၸႂ်ယေးပလိၵ်ႈႁၢၼ် တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ၼႂ်းၵူၼ်းတူၵ်းၶွၵ်ႈၼႆႉၶႃႈၼႃႇ ႁူမ်ႈထိုင်ပႃးတင်းမေႃယႃ တီႈၸႄႈဝဵင်းၵူတ်ႉၶၢႆၶႃႈၼေႃႈ ၵွပ်ႈပိူဝ်ႈဝႃႈႁဵတ်းၽိတ်း ၵဵဝ်ႇၵပ်းလူၺ်ႈလွင်ႈဢၼ် လူလၢႆၵၼ်ႉၸၼ်ၼၢင်းယိင်းၼႆလႄႈ ဢၼ်ၼႆႉၼႆ တၢင်းၽၢႆႇယေးပလိၵ်ႈႁၢၼ် ဝဵင်းၵူတ်ႉၶၢႆၶဝ်ၵေႃႈ ၸင်ႇလႆႈတီႉယွပ်းဝႆႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်သြႃႇဝုၼ်ႇၵွၼ်ႇၶႃႈၼႃႇ။ ဢၼ်ၼၼ်ႉၵေႃႈၼႆ လႆႈလၵ်ႉပၢႆႈဢွၵ်ႇၵႂႃႇမိူၼ်ၵၼ်ၶႃႈဢေႃႈ။ တီႈၸႄႈဝဵင်းၵူတ်ႉၶၢႆၼႆႉၶႃႈၼႃႇ တၢင်းၽၢႆႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် ဢဝ်ပုၼ်ႈၽွၼ်းသေ ၵုမ်းၵမ်ၸႄႈဝဵင်းဝႆႉယူႇၼႆသေတႃႉ ၵူၺ်းၵႃႈဝႃႈ တပ်ႉသိုၵ်းၵူဝ်းၵၢင်ႉၶႃႈၼႃႇ MNDAA ၶဝ်ၼႆႉၵေႃႈ ယင်းပၵ်းတပ်ႉဝႆႉမိူၼ်ၵၼ်ၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႇ တပ်ႉသိုၵ်းရၶႅင်ႇ AA ၵေႃႈ ယင်းပၵ်းတပ်ႉဝႆႉယူႇၶႃႈၼႃႇ။ ၵူၺ်းၵႃႈဝႃႈ တပ်ႉသိုၵ်းရၶႅင်ႇတႄႉ ဢမ်ႇမီးၼမ်ၶႃႈ မီး 20-30 မွၵ်ႈၼႆၵူၺ်းၶႃႈၼႃႇ။ ပေႃးဝႃႈၶဝ်ယၢမ်ႈႁူမ်ႈၵၼ်သေ တိုၵ်းမႃးၼၼ်ႉၶႃႈၼႃႇၼေႃႈ တီႈဝဵင်းၵူတ်ႉၶၢႆၼႆႉ ၵွပ်ႈပိူဝ်ႈပိူင်ပဵၼ်ၸိူင်ႉၼႆလႄႈၼႆ တၢင်းၽၢႆႇၵူၼ်းမိူင်းဝဵင်းၵူတ်ႉၶၢႆတႄႉ ၶႂ်ႈတၢင်းယေးပလိၵ်ႈႁၢၼ် ဢၼ်ယူႇၽၢႆႇတႂ်ႈၵုမ်းၵမ်တပ်ႉသိုၵ်းလွႆၶဝ်ၼၼ်ႉၼႆ တီႉယွပ်းၵူၼ်းႁၢႆႉၸိူဝ်းၼႆႉဝႆးဝႆး ၵွပ်ႈပိူဝ်ႈဝႃႈ ၵူဝ်ပဵၼ်ၽေး ဢုပၢတ်ႈ ၶိုၼ်းမႃးတုမ်ႉတိူဝ်ႉၵူၼ်းမိူင်းၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၵမ်ႈပႃႈၼမ်ၵေႃႉၼႆႉ တေဢမ်ႇယူႇၼႂ်းပိုၼ်ႉတီႈၸႄႈဝဵင်းၵူတ်ႉၶၢႆယဝ်ႉၶႃႈ။ ၶဝ်ၵေႃႈလၵ်ႉပၢႆႈဢွၵ်ႇၶွၵ်ႈတီႈၸႄႈဝဵင်းၵူတ်ႉၶၢႆၼႆယဝ်ႉၵေႃႈ တေလၵ်ႉပၢႆႈၵႂႃႇယူႇတၢင်ႇတီႈယဝ်ႉၶႃႈၼႃႇ။ ဢမ်ႇႁတ်းယူႇတီႈၼၼ်ႈယဝ်ႉၶႃႈၼႃႇၼေႃႈ။ ၵႂႃႇယူႇၼႂ်းပိုၼ်ႉတီႈဢၼ်တပ်ႉသိုၵ်းၵူဝ်းၵၢင်ႉၶဝ်ၵုမ်းၵမ်ၼႆႉ ၵႂႃႇယူႇၼႂ်းပိုၼ်ႉတီႈဢၼ်တပ်ႉသိုၵ်းမၢၼ်ႈၶဝ်ၵုမ်းၵမ်ၼႆႉ ၸိူဝ်းၼႆႉၼၼ်ႉၶႃႈၼႃႇ။ ၵွပ်ႈဝႃႈ ၼႂ်းပိုၼ်ႉတီႈၸိူဝ်းၼၼ်ႉ ၶဝ်ဢမ်ႇလႆႈၽိတ်းပၵ်းပိူင်မၢႆမီႈၶႃႈၼႃႇၼေႃႈ။ ပေႃးဝႃႈ ၵၢၼ်ႁူမ်ႇလူမ်ႈၵေႃႈ မၼ်းဢမ်ႇလႆႈႁူမ်ႈၵၼ်တင်းမူတ်းၼၼ်ႉၶႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ သိုၵ်းလွႆ TNLA ၶဝ် ၶိုၼ်းယွပ်းလႆႈၵူၼ်းလၵ်ႉပၢႆႈၶွၵ်ႈ တီႈၸႄႈဝဵင်းၵူတ်ႉၶၢႆ ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပွၼ်ႉၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူဝ်ႇထၢမ်ၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉ ယွၼ်းတၢင်းႁူမ်ႈမိုဝ်းပီႈၼွင်ႉၶဝ် ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈ။ မႂ်ႇသုင်ၶႃႈ။